ၾၢင်ႉသတိၶႃႈ မီးၵူၼ်းႁဵတ်းဢသင် ပဵၼ်ပလိၵ်ႈသေ ၶဝ်ႈယွၼ်းငိုၼ်း။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈသႅင်လၢၼ်ႉတီႈၼိုင်ႈ တၢင်းပွတ်းတွၼ်ႈ ပၢင်ၽရီး ၸႄႈတွၼ်ႈသမုတ်ႉပရႃးၵၢၼ်း တုၵ်းယွၼ်းႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ ၸွႆႈၵူတ်ႇထတ်းပၼ် ဝၢႆးလင်သေ မီးၸုမ်းၵူၼ်းၸၢႆးၸုမ်းၼိုင်ႈ ႁဵတ်းဢသင်ပဵၼ်ပလိၵ်ႈသေ ၶဝ်ႈမႃးတီႈၼႂ်းသႅင်ၼႂ်းလၢၼ်ႉယဝ်ႉ ယွၼ်းၵူတ်ႇထတ်းဝတ်းဝႂ်ႁႅင်းၵၢၼ်သေၵေႃႈ ယွၼ်းငိုၼ်းၵႂႃႇ 5000 ဝၢတ်ႇ။ ပဵၼ်သမ်ႉဝႃႈ ပေႃႈလဵင်ႉၼၢႆးၸၢင်ႈ သပ်းလႅင်းဝႃႈ တိုၵ်ႉၶပ်းၶိုင်ၵၢၼ်ႁဵတ်းဝတ်းဝႂ်ဝႆႉယူႇ ၼႆၵေႃႈ ဢမ်ႇယွမ်းထွမ်ႇ။ လိူဝ်သေၼၼ်ႉ မီးလွင်ႈၸၼ်ၵွင်ႈထၢႆႇ CCTV လူင်း ပိူဝ်ႈတႃႇဢမ်ႇၸၢင်ႈထၢႆႇဝႆႉႁၢင်ႈၸိူဝ်းၶဝ် သေၵေႃႈ လွၵ်ႇငိုတ်ႈ တေမႃးႁႃထႅင်ႈ ႁဵတ်းႁႂ်ႈၸဝ်ႈသႅင်ၸဝ်ႈလၢၼ်ႉၼႆႉၵေႃႈ ယွမ်းၸၢႆႇၵႂႃႇ ယွၼ်ႉၵွပ်ႈပိူဝ်ႈဝႃႈၵူဝ်။ ၵူၺ်းၵႃႈဝႃႈ လွင်ႈလီထၢင်ႇထိူမ်ယူႇဝႃႈ ၸိူဝ်းၶဝ်ၼႆႉ ပဵၼ်ၽူႈလႂ်ၽႂ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၶၢဝ်ႇၶျူၼ်းပူႇရီႇ ရယွင်းဢွၼ်ႊလၢႆႊ တၢင်ႇဝႆႉၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈ ၼႆႉၵေႃႈ မီးၵူၼ်းသီႇၵေႃႉ ႁဵတ်းဢသင်ပဵၼ်ၽူႈမီးပုၼ်ႈၽွၼ်းၼႆသေ ၶဝ်ႈမႃးယွၼ်းၵဵပ်းငိုၼ်း 30000 ဝၢတ်ႇ လၢတ်ႈဝႃႈ မီးၵုၼ်ႇၵႃႉတၢင်းၶၢႆ မၢင်မဵဝ်း ဢမ်ႇမီးတူဝ်လိၵ်ႈထႆး ပဵၼ်ၵုၼ်ႇၵႃႉတၢင်းၶၢႆ မိူင်းႁူမ်ႈတုမ်လႄႈ ဢမ်ႇမီးဢေႃးယေႃး ယဝ်ႉၵေႃႈ ၵူၼ်းႁဵတ်းၵၢၼ်ၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆသေ ၵမ်းၼၼ်ႉ တၢင်းၾၢႆႇၸဝ်ႈသႅင်ၸဝ်ႈလၢၼ်ႉၵေႃႈ လၢတ်ႈဝႃႈ လုၵ်ႈလဵင်ႉၶဝ်ၼၼ်ႉ မီးဝႂ်ၶႂၢင်ႉႁဵတ်းၵၢၼ်ယူႇ ၵမ်းၼၼ်ႉ ၸိူဝ်းၶဝ်ၼႆႉၵေႃႈ လူတ်းယွမ်းပၼ်ႁႂ်ႈလိူဝ် 15000 ဝၢတ်ႇ။ ၸဝ်ႈသႅင်လၢၼ်ႉၵေႃႈ လၢတ်ႈဝႃႈ ဢမ်ႇမီး တေၵႂႃႇတီႈလႂ်မႃးပၼ် လိုၼ်းသုတ်းၼႆႉၵေႃႈ ယွမ်းလူတ်းပၼ်ထႅင်ႈလိူဝ် 10000 ဝၢတ်ႇ။ ၵူၺ်းၵႃႈလၢတ်ႈဝႃႈ တေမႃးႁႃထႅင်ႈ တေမႃးယွၼ်းၵဵပ်းထႅင်ႈ 1 လိူၼ်လႂ် 1000 ၼႆဢေႃႈ။ လွင်ႈၼႆႉၵေႃႈ ယူႇတီႈပေႃႈလဵင်ႉၼၢႆးၸၢင်ႈ ၶႂ်ႈတုၵ်းယွၼ်းထိုင် ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ ၵူတ်ႇထတ်းပၼ်သေၵမ်းဝႃႈ ပဵၼ်ၸဝ်ႈၼႃႈတီႈတႄႉႁႃႉ ဢမ်ႇၼၼ်ၵေႃႈ ပဵၼ်ၵူၼ်းႁဵတ်းဢသင် ႁဵတ်းၸဝ်ႈၼႃႈတီႈယဝ်ႉၵေႃႈ ဢဝ်တိုဝ်ႉတၢင်းၼႂ်းပွၵ်ႈၵမ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၸေးမွႆး တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈၸိူင်ႉၼႆပႃးၼႆၶႃႈဢေႃႈ။ ၼင်ႇႁိုဝ် ၼႂ်းတူင်ႇဝူင်းပီႈၼွင်ႉႁႅင်းၵၢၼ်ႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းလွင်ႈတၢင်းၸိူဝ်းၼႆႉၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ လၢတ်ႈၼႄၶႆႈၼႄ ပေႃႈလဵင်ႉၼၢႆးၸၢင်ႈ တူဝ်ၸဝ်ႈၵဝ်ႇၽႂ်မၼ်းၶႃႈၼေႃႈ ဝႃႈ မၼ်းမီးၸိူင်ႉၼႆႁေဝႃႈ ၼႆၼၼ်ႉၼႃႇၼေႃႈ။